မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ တင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးပူႇၶမ်းၼႆႉၶႃႈ ပီႈၼွင်ႉၼေႃႈ။ မိူဝ်ႈၼႆႉတႄႉ တေဢွၼ်ပီႈၼွင်ႉၶႃႈ မႃးလဵပ်ႈႁဵၼ်းၼႂ်းဝဵင်းလူင်ၵုင်းထဵပ်ႈၼႆႉၶႃႈ။ တေဢွၼ်ပီႈၼွင်ႉႁဝ်းၶႃႈ မႃးၶီႇတူၺ်းလူတ်ႉၾႆးတႂ်ႈလိၼ် ဢၼ်ပိူၼ်ႈဝႃႈၶႃႈ ပီႈၼွင်ႉၼႆႉၶႃႈၼေႃႈ။ မႃးသိုဝ်ႉတူဝ်ယဝ်ႉၶႃႈ ဝႃႈလမ်ပိုတ်းပိုတ်းၼႆႉၶႃႈၼေႃႈ။ ၼႆႉၶႃႈ သိုဝ်ႉတူဝ်ယဝ်ႉၵေႃႈ တေမႃးပႂ်ႉၶီႇလူတ်ႉၾႆးယူႇတီႈၼႆႈၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ဢၼ်ၼႆႉၵေႃႈ တူၺ်းၶႃႈ တီႈပႂ်ႉတႃႈလူတ်ႉၾႆးပိူၼ်ႈၼႆႉ ၵႂၢင်ႈလႄႈၵႂၢင်ႈဝႃႈၶႃႈ ပီႈၼွင်ႉ။ ဢၼ်ၼႆႉပဵၼ်တႂ်ႈလိၼ်ၶႃႈၼေႃႈ။ ပေႃးတူၺ်းႁႂ်ႈၼႆတႄႉ ဢမ်ႇႁူႉဝႃႈပဵၼ်တႂ်ႈလိၼ်ၶႃႈၼေႃႈ။ ၼႆႉၶႃႈ လူတ်ႉၾႆးပိူၼ်ႈတႄႉမႃးယဝ်ႉၶႃႈ။ ၵူၺ်းၵႃႈ ပႆႇၸႂ်ႈတၢင်းႁဝ်းၶႃႈတေၶီႇၶႃႈ ပီႈၼွင်ႉၼေႃႈ။ ပဵၼ်လူတ်ႉၾႆးၽၢႆႇပိူၼ်ႈၶႃႈၼေႃႈ။ ၶႃႈမႃးပႂ်ႉၶီႇယူႇၼႆႉတႄႉ ပႆႇႁၼ်မႃးၶႃႈ ပီႈၼွင်ႉၼေႃႈ။ ၵႂၢင်ႈလႄႈၵႂၢင်ႈဝႃႈ လီဢၢပ်ႈလႄႈလီဢၢပ်ႈဝႃႈၶႃႈ ပီႈၼွင်ႉၼႆႉၶႃႈၼေႃႈ။ ၽၢႆႇပိူၼ်ႈတႄႉမႃးယဝ်ႉၵေႃႈ ၶိုၼ်ႈၶီႇၵၼ်ၼႆႉ လူတ်ႉၾႆးၵေႃႈဢွၵ်ႇၵႂႃႇၶႃႈ။ မၼ်းႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ပီႈၼွင်ႉၶႃႈ ၽႂ်ႁူႉၵေႃႈ ၶွမ်းမႅၼ်ႉမွၵ်ႇလၢတ်ႈမႃးပၼ်တၵ်းတႂ်ႈၼႆႉသေၵမ်းၶႃႈဢေႃႈ။ ၼႆၶႃႈ ၽၢႆႇႁဝ်းၶႃႈၵေႃႈမႃးယဝ်ႉၶႃႈဢေႃႈ။ လူတ်ႉၾႆးမႃးယဝ်ႉ မႃးႁဝ်းၶႃႈ ဢွၼ်ၵၼ်ၶိုၼ်ႈၵႂႃႇၶီႇၼႂ်းလူတ်ႉၾႆး ၵမ်းၼႆႉ ပေႃးဝႃႈမၼ်းမႃးၵိုတ်းၵေႃႈ ပိုတ်ႇပတူပၼ်ႁဝ်းယဝ်ႉၵေႃႈ ၵဝ်ၵေႃႈၶိုၼ်ႈ မႂ်းၵေႃႈၶိုၼ်ႈ ႁဵတ်းၸိူင်ႉၼႆ ၵမ်းၼႆႉ လူတ်ႉၾႆးၵေႃႈဢွၵ်ႇၵႂႃႇထႅင်ႈၶႃႈ ပီႈၼွင်ႉ ႁဵတ်းၼႆၶႃႈၼေႃႈ။ မိူဝ်ႈလဵဝ်ဢၼ်ၼႆႉၵေႃႈ မီးၼႂ်းလူတ်ႉၾႆး ႁဝ်းၶႃႈမႃးလႄႇလဵၼ်ႈၼႂ်းၵုင်းထဵပ်ႈ ဢူဝ်ႈ မၼ်းႁဵတ်းၸိူင်ႉႁိုဝ်ၼႆ ႁိူၼ်းၵေႃႈသုင်တႄႉသုင်ဝႃႈ ဢၼ်ၼႆႉၵေႃႈ ၵႃးၵျၢပ်ႈပၢၼ်ႇလူင်းမႃးၵိုတ်းဝႆႉယူႇတီႈၼႆႈ ၵဝ်ၵေႃႈမႃး မႃးတူၺ်း မႂ်းၵေႃႈမႃး မႃးတူၺ်း ႁဵတ်းၼႆၶႃႈ ပီႈၼွင်ႉၼေႃႈ။ ၵႃးလူင်ဢီႈသင်တႄႉၵေႃႈ ဢမ်ႇႁူႉၶႃႈ မၼ်းၵေႃႈဢမ်ႇပၼ်ယိပ်းႁႂ်ႈတူၺ်းလၢႆလၢႆၵၼ်ၼႆ ႁိူၼ်းလူင်ၵေႃႈ ၶႅမ်ႉမႃးၶႅမ်ႉၶႃႈ ပီႈၼွင်ႉ။ ဢဝ်ၼႆႉ ႁဝ်းၶႃႈမႃးပႂ်ႉၶီႇလူတ်ႉၾႆး ဢၼ်ၵႂႃႇတၢင်းၼိူဝ်ထႅင်ႈၵမ်းၼိုင်ႈၼႆၶႃႈဢေႃႈ ပီႈၼွင်ႉ။ မိူဝ်ႈၼႆႉၵေႃႈ တင်ႈၸႂ်မႃးလႄႇလၢႆလၢႆ တႄႉဢမ်ႇၸႂ်ႈၶႃႈ မႃးၶီႇလူတ်ႉၾႆးလဵၼ်ႈၶႃႈ ဝႃႈပီႈၼွင်ႉႁဝ်းၶႃႈၼႆၵေႃႈ ဢဝ်ပႂ်ႉၵႂႃႇပႂ်ႉမႃး ႁဵတ်းၸိူင်ႉၼႆ ပႂ်ႉမႂ်းၵေႃႈ ၸုၵ်းပႂ်ႉ ႁဵတ်းၼႆၵေႃႈ လူတ်ႉၾႆးၵေႃႈမႃးဢႃႈ ၵူၺ်းၵႃႈ ဢမ်ႇပႆႇၸႂ်ႈႁင်းႁဝ်းတႃႇတေလႆႈၶီႇၶႃႈ ပီႈၼွင်ႉၼေႃႈ။ ဢၼ်ၼႆႉၶႃႈ မၼ်းမႃးပဵၼ်ၽၢႆႇပိူၼ်ႈပႅတ်ႈၶႃႈဢေႃႈ။ ႁဝ်းၶႃႈပႂ်ႉယူႇၼၼ်ႉ ဢမ်ႇပႆႇမႃးၶႃႈၼေႃႈ။ ၽၢႆႇပိူၼ်ႈတႄႉ မႃးၵိုတ်းပၼ်ၼႄ ပေႃးပိူၼ်ႈၶီႇယဝ်ႉၵေႃႈ မၼ်းၵေႃႈတေဢွၵ်ႇၵႂႃႇထႅင်ႈ ႁဵတ်းၼႆၶႃႈ ပီႈၼွင်ႉ။ ဢူဝ်ႈ လီဢၢမ်းတႄႉ လီဢၢမ်းဝႃႈ ၼႂ်းဝဵင်းလူင်ၵုင်းထဵပ်ႈၼႆႉၶႃႈ ပီႈၼွင်ႉ။ တူၺ်းၶႃႈ ႁိူၼ်းလူင်ၶဝ်ၵေႃႈ ႁဵတ်းသုင်တႄႉသုင်ဝႃႈ ၶဝ်ႁဵတ်းၸိူင်ႉႁိုဝ် ႁဵတ်းဝႆႉၵေႃႈ ဢမ်ႇႁူႉၶႃႈ ပီႈၼွင်ႉ။ ၵူၼ်းထႆးၶဝ်ၼႆႉ ၵျႃႉၶႅၼ်ႇတႄႉၶႃႈ ပီႈၼွင်ႉၼေႃႈ။ ဢေႃႈ ႁဝ်းၶႃႈၵေႃႈပႂ်ႉ ႁဵတ်းၸိူင်ႉၼႆ ဢေႃႈ လူတ်ႉၾႆးၵေႃႈမႃးၵိုတ်းပၼ်ႁဝ်းၶႃႈ ၽၵ်းတူၽုၺ်ႇၽၢတ်ႇပၼ်ၼႆၵေႃႈ ႁဝ်းၶႃႈၵေႃႈ ဢွၼ်ၵၼ်လႅၼ်ႈၶိုၼ်ႈၵႂႃႇၶီႇၵမ်းလဵဝ်ၶႃႈ။ ဢေႃႈ ၵူၺ်းဢမ်ႇတၼ်းလႆႈတီႈၼင်ႈ ႁဵတ်းၼႆၶႃႈၼေႃႈ။ ဢေႃႈ ႁဝ်းၶႃႈမႃးႁွတ်ႈၼႂ်းလူတ်ႉၾႆးၵေႃႈ မၼ်းမႃးမီးတီႈၼင်ႈယဝ်ႉၶႃႈ။ ပိူၼ်ႈပေႃးၼင်ႈဝႅတ်ႉမူတ်းယဝ်ႉ ၵူၼ်းၶီႇမႃးတၢင်းၼိူဝ် မၼ်းၼမ်ဝႃႈၼမ်ၶႃႈ ပီႈၼွင်ႉၼႆၶႃႈၼေႃႈ။ ဢေႃႈ ပိူၼ်ႈၶီႇဢွၼ်တၢင်းႁဝ်း ပိူၼ်ႈၵေႃႈလႆႈၼင်ႈ ႁဝ်းၶီႇၵမ်းလိုၼ်းပိူၼ်ႈ ႁဝ်းမႃးလႆႈမီးတီႈၼင်ႈၶႃႈ။ ႁဝ်းၸုၵ်းႁဵတ်းၼႆၶႃႈ ႁဝ်းပဵၼ်ၵူၼ်းလွႆၼႆၶႃႈ ပီႈၼွင်ႉ ၵူၼ်းလွႆလူင်တူင်ႉမႃးယၢမ်းႁၼ် ၼႂ်းဝဵင်းၼႃႇၶႃႈ ပီႈၼွင်ႉ။ ဢူဝ်ႈ လီဢၢမ်းတႄႉ လီဢၢမ်းဝႃႈ မႂ်ႇသုင်တင်းသဵင်ႈၶႃႈ။ သင်ဝႃႈပီႈၼွင်ႉၶႃႈ ၵျိူၵ်ႈၸႂ်မႅၼ်ႈၸႂ် ၶလိပ်ႉဝီႇတီႇဢူဝ်ႇႁဝ်းၶႃႈၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၶျွင်ႈႁဝ်းၶႃႈသေၵမ်းၶႃႈၼေႃႈ။ ၼင်ႇႁိုဝ်တေမီးႁႅင်းၸႂ် ၵႂႃႇႁဵတ်းထႅင်ႈတၢင်းၼႃႈၶႃႈ။ မႂ်ႇသုင်ၶႃႈ။